သုင် ပီႈၼွင်ႉၵူၼ်းမိူင်းတႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထူပ်းၶၢဝ်ႇၼႂ်းဝၼ်းထီႉ 13 လိူၼ်ထူၼ်ႈ 9 2024 ၼႆႉၼေႃႈ ၶၢဝ်းယၢမ်း 8 မူင်း 45 မိၼိတ်ႉ။ ၵေႃႈၶေႃယွၼ်းႁႂ်ႈတူင်ႉတၵ်ႉပီႈၼွင်ႉၶဝ် ႁႂ်ႈၸိူဝ်းဢၼ်ပၼ်ႁႅင်းၵေႃႈလီ ဢၼ်မႃးသေမႃးၼႄၵေႃႈလီ မၢင်မဵဝ်းမဵဝ်းၼႆႉ လၢတ်ႈၵႂႃႇၵေႃႈ ႁႂ်ႈမၼ်းထုၵ်ႇၸႂ်ၵူႈၵေႃႉၵေႃႈ မၼ်းဢမ်ႇလႆႈၶႃႈ။ ႁဝ်းတွင်ႈလၢတ်ႈၸွမ်းလွၵ်းဢၼ်မႅၼ်ႈမၼ်း ဢၼ်ပိူင်ပဵၼ်တႄႉမၼ်း။ ၵမ်ႈၽွင်ႈဝႃႈ မႂ်းဢမ်ႇႁဵတ်းသင် မႂ်းႁဝ်ႇတိၵ်းတိၵ်း မႂ်းႁဝ်ႇၵူႈဝၼ်းၵူႈဝၼ်း ႁဝ်ႇၵူႈဝၼ်းၵူႈဝၼ်း မႂ်းဢမ်ႇႁဵတ်းသင်ပၼ်မိူင်းတႆး ဝႃႈၼၼ်။ ၶႃႈဢမ်ႇၸႂ်ႈႁဵတ်းသင်ပၼ်ၶႃႈလႆႈ ၶႃႈၵေႃႈ ၶႃႈဢမ်ႇၸႂ်ႈဝႃႈႁဵတ်းသင်ပၼ်ၶႃႈလႆႈ ၵူၺ်းၵႃႈ ၶႃႈဢဝ်မႃးလၢတ်ႈၼႄၼႆႉ ဢၼ်ပိူင်ပဵၼ်တႄႉမၼ်း ဢၼ်ႁဝ်း ၵူၼ်းတႆး ၵူၼ်းမိူင်းတႆးႁဝ်း လႆႈႁူႉလႆႈႁၼ် ဝၼ်းမိူဝ်ႈၼႆႉ မၢင်ၵေႃႉၵေႃႈတေႁူႉ ၽွင်ႈၵေႃႈတေဢမ်ႇႁူႉ မၢင်ၵေႃႉယူႇမိူင်းႁဝ်းၵေႃႈတေဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈမၼ်း ႁႅင်းၼႅတ်ႉ ႁႅင်းၽူင်း ႁႅင်းဢီႈၵေႃႈ မၼ်းၵေႃႈဢမ်ႇပေႃးမီး မၼ်းၵေႃႈဢမ်ႇပေႃးၼၼ်ႉ ၵေႃႈမႃးတုၵ်းတၵ်ႉၵၼ်ၼႆႉၼေႃႈ။ တီႈပၢင်တိုၵ်းတီႈၼွင်ၶဵဝ်ၼႆႉၵေႃႈ တင်းသိုၵ်းမၢၼ်ႈလႄႈ သိုၵ်းပလွင် တင်း PDF ၶဝ်ၼၼ်ႉၼႃႇ တင်းတၼုတၼိူဝ်ႉၶဝ်ၼၼ်ႉ ႁႆႈၵၼ် သိုၵ်းပလွင်လႆႈတူၵ်းသုမ်းၼမ်ဝႆႉၼႆဝႃႇ။ မၢၼ်ႈၵေႃႈယွမ်းၼၼ်ႉ ထႅမ်ႁႅင်းသိုၵ်းမႃးတင်းၼမ်။ ၵမ်းၼႆႉသမ်ႉ ၵမ်ႈၽွင်ႈဝႃႈ မႂ်းၵေႃႈဝႃႈ မိူဝ်ႈၼႆႉတီႈ မႂ်းႁဵတ်းသင် ဝႃႈၼႆ။ ၵမ်ႈၽွင်ႈဝႃႈ ဢိူဝ်ႈ သိုၵ်းၶူဝ်းလၢႆးသူသမ်ႉ တိုၵ်းႁဵတ်းသင်လႃႇ ဝၼ်းမိူဝ်ႈၼႆႉၼႆ။ ပေႃးတႆးၵၼ်တႄႉ လၢတ်ႈၵႂႃႇၵေႃႈ မၼ်းၵေႃႈႁၼ်ၶႃႈၼႃႇ ဝၼ်းမိူဝ်ႈၼႆႉ ပဵၼ်သင် ႁဵတ်းမၼ်းတိုၵ်း တႆးၵၼ်တိုၵ်းဢေႃႈ တိုၵ်းၵၼ်ၶိုၼ်းၼၼ်ႉၼႃႇ တႆး ၵၢၼ်တႆးဢၼ်ၼႆႉ တိုၵ်းၵၼ်ၶိုၼ်းၼႆႉ ဝၼ်းမိူဝ်ႈၼႆႉ မၼ်းၸႂ်ႈၵၢၼ်တႆး ဢၼ်လီႁဵတ်းၶႃႈၼႆႉ မိူဝ်ႈၼႆႉ ၵူၺ်းၵႃႈ မၼ်းသမ်ႉႁဵတ်း သမ်ႉပဵၼ်မႃးယဝ်ႉ ၵေႃႈဢမ်ႇၸၢင်ႈႁႂ်ႈမၼ်းလၢတ်ႈ ႁႂ်ႈမၼ်းၵႄႈၶႆလႆႈ။ ၵေႃႈၶဝ်ၵိုတ်းတိုၵ်းမႃးႁႃပွၵ်ႈဢဝ်ၶႃႈလူး။ ၵိုတ်းတိုၵ်းဢၼ်ၼႆႉတီႈၵေႃႈ တႃႇၸုမ်းမၼ်းယွမ်းၵိုတ်းၶႃႈ မၼ်းၵေႃႈယွမ်းမႃး ႁႃလမ်းတိုၵ်းလမ်းယိုဝ်းတီႈၼႆႈလူး တေႁဵတ်းႁႂ်ႈမၼ်းတိုၵ်းၵၼ်လႆႈလႃႇ ၵေႃႈၽၢႆႇမၼ်းၵိုတ်းဢႃႈ ၽၢႆႇၵိုတ်း ၽၢႆႇမၼ်းၵိုတ်းဢႃႈ မၼ်းတေႁဵတ်းၵိုတ်းၶႃႈလႃႇ။ ဢၼ်ဝႃႈ ဝၼ်းမိူဝ်ႈၼႆႉ ပိူၼ်ႈတူင်ႉပိူၼ်ႈတိုၼ်ႇ ပိူၼ်ႈႁႃဢဝ် တီႈယူႇၽႂ်တီႈယူႇမၼ်း ႁႃဢဝ်ၼႃႈတီႈဢုပ်ႉပိူင်ႇလႆႈ ၵဵပ်းၶွၼ်ႇၵဵပ်းၵူၼ်း တႃႇတေလႆႈၶၢင်ႈၼႃႈတီႈဝၢၼ်ႈမိူင်း။ တႆးႁဝ်းၼႆႉ သိုၵ်းတႆးႁဝ်းၼႆႉ မီးဝၢၼ်ႈမီးမိူင်းယူႇ ၵူၺ်းႁဝ်းဢမ်ႇမေႃလုမ်းလႃးတူၺ်းထိုင် ႁဝ်းဢမ်ႇတႃႇတေၵႅတ်ႇၶႄပၼ်ၵူၼ်းမိူင်းတႆးၵေႃႈ ႁဝ်းဢမ်ႇႁဵတ်း။ ဢၼ်ႁဝ်းႁဵတ်းသမ်ႉ ႁဝ်းသမ်ႉၵႂႃႇႁဵတ်းၵၢၼ်ပၼ်ပိူၼ်ႈ ၵႂႃႇဢဝ်ပိူၼ်ႈမႃး ဢဝ်ၶႅၵ်ႇ ဢဝ်ၶဵၼ် ဢဝ်ယၢင်ႇမႃးၼႂ်းမိူင်းႁဝ်း မႃးယႃႉမႃးတဝ်ႇၼႂ်းမိူင်းႁဝ်း။ ဢၼ်ၼႆႉၼႃႇ ၵၢၼ်တႆးႁဝ်း တႄႉၵၢၼ်တႆးႁဝ်းတင်းပူတ်းၵၼ်လႄႈ ၵၢၼ်တႆးၸုမ်းပႃႇတီႇမႂ်ႇသုင်ၸိုင်ႈတႆးဝႃႈ SSPP ဝၢၼ်ႈႁႆးၼၼ်ႉၼႃႇ ၵၢၼ်ၶဝ် ဢၼ်ၼႆႉပဵၼ်ၵၢၼ်ၶဝ်။ ၶဝ်လႆႈယၢင်ႇမႃး ၶဝ်ႁဵတ်းသင်မႃး ႁဝ်းၵေႃႈဢမ်ႇႁူႉၸွမ်းၵွၼ်ႇ လွင်ႈၼၼ်ႉတႄႉ။ ၶဝ်ၵေႃႈဢုပ်ႇဢူဝ်းဝႆႉတင်းပိူၼ်ႈ ႁိုဝ် ၶဝ်လႆႈငိုၼ်းမႃးလၢႆတေႃႇလႃႇ လၢႆလၢၼ်ႉယွၼ်ႇ လၢႆယၢင်ႇ ႁဝ်းၵေႃႈဢမ်ႇႁူႉၸွမ်း ဢၼ်ၼၼ်ႉတႄႉ။ ၵူၺ်းၵႃႈ ဢၼ်ႁူႉၸွမ်းၼႆႉတႄႉ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းတႆးႁဝ်း လႆႈတုၵ်ႉၶ လႆႈတုၵ်ႉၶယွၼ်ႉသင်လႃႇၼႆ ႁဝ်းပပ်ႉသိုၵ်းတႆးႁဝ်းၼႆႉ မၼ်းလီၶေႃးၶူမ်ၼႆၶႃႈၼႃႇ။ ဝၼ်းမိူဝ်ႈၼႆႉ မၼ်းလီၶေႃးၶူမ်တႄႉ လီတႄႉၶေႃးၶူမ် ပေႃးၸဵပ်းၸႂ်ၵေႃႈဝႃႈ ႁဝ်းမီးတပ်ႉသိုၵ်းမႃးၼႆႉ ပီယၢဝ်းၶၢဝ်းႁိုင်ဢႃႈ မၼ်းတႄႇမိူဝ်ႈ 50-60 70 ပီၼႆႉ ပၢၼ်သိုပ်ႇပၢၼ်ၼႆႉ တၢႆၵႂႃႇၵေႃႈ ပဵၼ်ႁူဝ်ႁဵင်ႁူဝ်မိုၼ်ႇၼေႃႈ။ ဢၼ်တၢႆၵေႃႈတၢႆ ဢၼ်တိုၵ်ႉၵဵပ်းၵႂႃႇ ၺႃးၵႂႃႇထႅင်ႈ ၵေႃႈမီးတင်းၼမ်။ ႁဵတ်းသင်ႁဝ်းသမ်ႉ တႃႇတေၵႅတ်ႇၶႄဝၢၼ်ႈမိူင်း ပေႃႈမႄႈၵူၼ်းမိူင်းတႆးႁဝ်းၼႆႉ သမ်ႉဢမ်ႇလႆႈၶႃႈၼႃႇ။ တပ်ႉသိုၵ်းႁဝ်း ဢၼ်ၼၼ်ႉ ပေႃႈမႄႈၵူၼ်းမိူင်းတႆး တုၵ်းယွၼ်းႁႂ်ႈပဵၼ်ၵႂႃႇ ႁႂ်ႈႁဝ်းၸွႆႈၵၼ်ႁႂ်ႈၶပ်ႉၶိုင်ႁဵတ်းၵႂႃႇ။ ၵူၺ်းၵႃႈ မၼ်းႁဵတ်းၸွမ်းတီႈႁဝ်းဝႃႈ ၵူၺ်းၵႃႈ ပေႃးၶဝ်လူဝ်ႇမႃးသမ်ႉ ၵူၼ်းမိူင်းလႆႈႁဵတ်းၸွမ်းၵူႈမဵဝ်း။ တပ်ႉသိုၵ်းတႆး လွင်ႈဝူၼ်ႉတႄႉၶႃႈၼႃႇ။ ဝၼ်းမိူဝ်ႈၼႆႉ ပေႃးၵူၼ်းလွင်ႈယွၼ်းၶဝ်ၼႆႉ ၶဝ်ဢမ်ႇႁဵတ်းၸွမ်း ၶဝ်ဢမ်ႇႁဵတ်းလႆႈမဵဝ်း။ ၵူၺ်းၵႃႈ ပေႃးၶဝ်လူဝ်ႇမႃး ၶဝ်လႆႈၸႂ်ႉဢဝ် ၶဝ်ၸႂ်ႉၵွင်ႈ ၸႂ်ႉမၢၵ်ႇ ၸႂ်ႉၵွင်ႈဢဝ်လႄႈ ၸႂ်ႉႁႅင်းဢဝ် ၸႂ်ႉလၢႆးၵႅမ်ႈဢဝ်လႄႈ ပေႃးတႆးၵၼ်ၼႆ ၶဝ်လႆႈၸႂ်ႉလၢၵ်ႇလၢႆးၸိူင်ႉၼႆ။ ပေႃးဝႃႈၶဝ်ၶႂ်ႈလႆႈသင် ၶဝ်မႃးၶၢၼ်ႉၼႆ ၶဝ်ဢဝ်လိၵ်ႈမႃးၼႂ်းႁွင်ႈၵိင်ႇၵၢင်ႇၵိင်ႇၵႄႇ ၵေႃႈဢုပ်ႇဢူဝ်းဝႃႈ ၵႃႈၼႆႉတေလႆႈပဵၼ်ၼႆ ၼႂ်းမိူင်းၼႆႉ ႁဝ်းတေမႃးၵဵပ်းၶွၼ်ႇဢၼ်ၼၼ်ႉၼႆ မီးၵူၼ်းၸႃႉလၢႆၵေႃႉ တေလႆႈၵႂႃႇၼႆ ၵူၼ်းမိူင်းၼႆႉတႄႉ တေလႆႈၶၢမ်ႇလုမ်းလုမ်းဢႃႈ။ ၸႂ်ႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ တပ်ႉသိုၵ်းၵေႃႈဢေႇ ႁၵ်ႉၶိုၼ်းၶိူဝ်းၸဝ်ႈၵဝ်ႇ မိူၼ်ၸိူင်ႉဝႃႈ ဢဝ်ပုင်ႇတႅၵ်ႈ ပဵၼ်ၵူၼ်းလူင်ၼႆႉ ဢမ်ႇဝႃႈတေပဵၼ်ၵူၼ်းႁိူၼ်းဢႃႈ ၵူၼ်းႁိူၼ်းထမ်ႇမတႃႇ ၵူၼ်းမိူင်းၼႆႉၼႃႇ တေႃႇၼိူဝ်ၵူၼ်းသိုၵ်းၼႆႉ လုၵ်ႈၼွင်ႉတၢႆၵေႃႉသၢမ်သီႇၵေႃႉၼႆႉ ၵူၼ်းလူင်ၼႆႉ ပေႃးမႃးဝႃႈလႃႇၶႃႈၼႆႉ ပေႃးမႃးလၢတ်ႈလီၶႃႈ ၶႃႈလၢတ်ႈတေႃႇ မႃးတႂ်ႈၶွမ်းမႅၼ်ႉၵေႃႈယဝ်ႉ မႃးလၢတ်ႈလီၶႃႈ ၶႃႈၵေႃႈလၢတ်ႈလီတႃႉ။ ပေႃးမႃးလၢတ်ႈတေႃႇၶႃႈလီလီၵေႃႈ ၶႃႈၵေႃႈလီ။ ပေႃးမႃးလႃႇ ဢၢႆႈၵႅၵ်ႉ ဢၢႆႈမိူၵ်ႈ ဝႆႉသမ်ႉႁူဝ်မႂ်းၼႆႉ ဢၼ်ၼၼ်ႉ ဢၼ်ၼႆႉ ၶႃႈၵေႃႈဢမ်ႇဝႆႉၶႃႈ။ မၼ်းၸႂ်ႈပေႃႈၶႃႈၵေႃႈၼေႃႈ။ ၶႃႈၵေႃႈ ပေႃးမႃးလၢတ်ႈလီ ၶႃႈၵေႃႈလၢတ်ႈလီတေႃႇ၊ ပေႃးမႃးလၢတ်ႈလီၵေႃႈ ၶႃႈၵေႃႈဢဝ်ဝႆႉဢႃႈ။ ပေႃးမၼ်းတင်ႈၸႂ်ၶႂ်ႈမႃးဝႃႈႁဝ်းလူး၊ မၼ်း ၵူၼ်းႁဝ်းမၼ်းထွမ်ႇဢဝ်လႄႈ တႄႉတႄႉ မၼ်းထွမ်ႇ။ ဢၼ်ႁဝ်းလၢတ်ႈၵူၼ်းၼႆႉ ႁဝ်းဢမ်ႇၸႂ်ႈဝႃႈ ႁဝ်းသႄႉႁဝ်းၼႄး ႁဝ်းၽွမ်ႉၵၼ်။ ဝၼ်းမိူဝ်ႈၼႆႉ တိုဝ်ႉတၢင်းပၼ်မႃး ႁဝ်းဢမ်ႇၽွမ်ႉၵၼ်လႆႈ ႁဝ်းၵုမ်ႇမႃးႁႃၵဝ်းၵၼ် မႃးႁႃယႃႉၵၼ်။ ႁဝ်းဢမ်ႇၸႂ်ႈၽူႈၶဵၼ်ၵၼ်ၶႃႈလူး၊ ႁဝ်းပဵၼ်တႆးဢေႃႈ၊ ႁဝ်းၽူႈၶဵၼ်ၵၼ်ၵႃႈလႂ်လႃႇ။ မိူင်းတႆးလူး ၵႂႃႇလႆႈၵူႈတီႈ သူၵေႃႈမႃးလႆႈၵူႈတီႈ မိူင်းတႆး။ ႁဵတ်းသင်ဢႃႈ ပွတ်းၸၢၼ်းၼႆႉၵႃႈၼႆႉ ၶူဝ်းလၢႆးၼၼ်ႉၼႆႉ ပွတ်းႁွင်ႇမိူင်းၶူဝ်းလၢႆး သူမိူဝ်းတၢင်း မိူဝ်းၵႃႈလႆႈၵူႈတီႈ သူၵေႃႈမႃးလႆႈၵူႈတီႈၶႃႈလူး။ ၸဝ်ႈသိုၵ်းၵေႃႈ တိုၼ်းလၢတ်ႈလူး မိူဝ်းလႆႈၵူႈတီႈ သူၵေႃႈၵႂႃႇလႆႈၵူႈတီႈ။ မိူင်းတႆးၼႆႉ ၽႂ်ၵေႃႈၵႂႃႇလႆႈၵူႈတီႈ ႁဝ်းၵေႃႈပွင်ႇလႅင်းၵၼ်ၼႃႇ။ ႁဝ်းၸုမ်းလုၵ်ႉၽိုၼ်ႉၵၼ်ၶႃႈလူး။ ၸုမ်းလုၵ်ႉၽိုၼ်ႉ ၵူႈပဵၼ်ၸုမ်းလုၵ်ႉၽိုၼ်ႉၵၼ်မူတ်းဢႃႈ ၼႂ်းမိူင်း။ ဢၼ်ၶူးၶႄႇၼၼ်ႉ ပဵၼ်သင်လႃႇ ၵေႃႈပဵၼ်မၢၼ်ႈၼၼ်ႉၼႃႇ ၵေႃႈႁူႉၵၼ်ယူႇၼၼ်ႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းတိုၵ်းမၢၼ်ႈၼႃႇ ႁဝ်းၵေႃႈတိုၵ်းၵၼ်ၼႃႇ မၼ်းဢမ်ႇလႆႈၽွၼ်းလီၵၼ်လႃႇၼၼ်ႉ။ ဢၼ်ၶႃႈမႃးလၢတ်ႈၼႆႉ လွင်ႈၼႆႉၵူၺ်း။ ၶႃႈလႆႈၶႃႈ ဢမ်ႇဢဝ်မႃးဝူၼ်ႉသႂ်ႇၸႂ်လူး ၽႂ်ၶႂ်ႈဝႃႈဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးလၢတ်ႈၼမ်ၵေႃႈ ၶမ်ၸႂ် ဝၼ်းဢိတ်းမၼ်းဝၼ်း မႂ်ႇသုင်ၶႃႈ။